ၶုၼ်ဢွင်ႇသီႇဢႃႈ။ မၼ်းၵေႃႈ ၶုၼ်ဢွင်ႇသီႇၵေႃႈမီးဢႃႈ ၶုၼ်မၼ်း ၵေႃႈမႄႈ မီးထႅင်ႈလင် ထမ်ႇမူင်ႇၺႃႇၼ မၼ်းႁွင်ႉဢေႈ မီးထႅင်ႈဢၼ်ႁၼ် ဢွင်ႇသီႇၵေႃႈမီးဢႃႈ။ ဢေႃႈ ပေႃး ယႃႇ ဢၼ်လင် ၶေႃၽူႈလုၵ်ႈမႃးယဝ်ႉ ၽူႈယႃႇပဵၼ်လုၵ်ႈၸၢႆး ၵႆႇမိူဝ်းယဝ်ႉ။ ဢေႃႈ ပဵၼ်လုၵ်ႈၸၢႆး။ ၼႆႉသမ်ႉ ဢိူဝ်ႈ ဢၼ်ၼၼ်ႉၼႃႇ တူဝ်ၼႆႉ ပႆႇတၢႆၽၢတ်ႇသွၼ်ၼႆႉ။ ဢေႃႈ သမ်ႉဝႃႈ ဢိင်ၶိုၼ်ႈမႃးမႅင်ႇၼႆႉ ၶုၼ်ၽိၼ်ႉပဵၼ်ႁူဝ်ၸၢၼ်း ၶုၼ်သႂ်ႇပဵၼ်ႁူဝ်ႁွင်ႇ ၸႂ်ႈမႃႇ ၸႂ်ႈၶႃႈ။ ဢိူဝ်ႈ ၸႂ်ႈ။ ဢူႈမၼ်းၵမ်ႁူဝ်ၸၢၼ်း ၶိုၼ်းၼႃႇ လုၵ်ႈၸၢႆးၵမ်ႁူဝ်ႁွင်ႇ ၸႂ်ႈၶႃႈ။ ၸႂ်ႈ ပေႃးမီးယဝ်ႉၶႃႈ။ ၵေႃႈ ၸႂ်ႈ ပေႃးမီးယဝ်ႉ ပေႃးမီးယဝ်ႉၶႃႈ။ လၢႆပဵၼ်ၼင်ႇ ဢူႈၼုင်ႈၶုၼ်ၼႆႉ တႅမ်ႈၶႃႈၸႃႉ။ ဢိူဝ်ႈ ၸႂ်ႈ။ ၶုၼ်ၼႆႉ တူဝ်မႃးထၢမ်လုင်းၸဝ်ႈဝၢင်းၵဝ်ႇၼႆႉမႃး။ ၸႂ်ႈ။ ဢိင်ႁူဝ်ၸၢၼ်းၼႆႉ ဝႃႈတႄႉၼႆႉ မိူဝ်ႈတၢင်းႁူဝ်ၸၢၼ်း ၶုၼ်ၽိၼ်ႉ တၢင်ႇၶိုၼ်းမီးလုင်းမႃး တၢင်ႇဝႃႈၼႆႉ လုၵ်ႈၶုၼ်သၢမ်ဝႃႈ ၶုၼ်ၵႅၼ်ႇဝႃႈၼႆႉ ၶုၼ်ၵႅၼ်ႇပဵၼ်ၶုၼ်ဢွင်ႇသီႇၶဝ် ၸႂ်ႈ ၼၢင်းယွတ်ႈမိူင်းဝႃႈ ၼၢင်းသိုင်ႇႁူဝ်ၸိုၼ်ႈဝႃႈ။ ၸႂ်ႈ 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 ၸႂ်ႈ။ မၼ်းပဵၼ်ၶုၼ်ၸေႃႇ မီးၼႃႇ ၶုၼ်ၸေႃႇ တၢင်းၵူင်းၶႃႈ။ မီးဢိူဝ်ႈ ၶႃႈ မီးဢိူဝ်ႈ။ လင်ဢၼ်ပဵၼ်လွင်ႈၸဝ်ႈၾႃႉၼႆႉ လွင်ႈၸဝ်ႈၾႃႉ လွင်ႈၸဝ်ႈၾႃႉ မီးသွင်သၢမ်ၸၢႆးၼႆႉ။ ဢေႃႈ မိူဝ်ႈယၢမ်း သွၼ်ၼႃႇ ပေႃးၶုၼ်သၢမ်ပဵၼ်ၸဝ်ႈၾႃႉ ၸႂ်ႈႁဝ်းၼႆႉ ၶုၼ်ၵႅၼ်ႇ ၶုၼ်ၸေႃႇ ၸႂ်ႈပဵၼ်ၼွင်ႉ ၼွင်ႉၶုၼ်သၢမ်။ ၶုၼ်ၸေႃႇဝႃႈ ပဵၼ်ၼွင်ႉၶုၼ် ၶွင်သဵင်ႈဢၢႆႈလႄႈ။ ဢေႃႈ။ ၼႆႉလၢႆ မီးလၢႆၵေႃႉ မီးၵေႃႉ မီးဢႃႈ။ ၶုၼ်ၵႅၼ်ႇ ဢေႃႈ ၵေႃႈ ပၢင်ၶုၼ်ၵႅၼ်ႇၼႃႇ ပဵၼ်ဢွင်ႇသီႇဢႃႈ ၼႃႇၶႃႈၼႆႉ။ ပဵၼ်မႃးသႂ်ႇလႆႈၵေႃႈ မၼ်းဝႃႈယူႇယဝ်ႉ။ သီႇဢႃႈ လႆႈၶႃႈ ၼႆႉၼႃႇ ဢွင်ႇသီႇဢႃႈ။ ၶႂ်ႈသမ်ႉၼႆႉ ၸိူဝ်းလုၵ်ႈလၢင်းဢွင်ႇသီႇဢႃႈ သမ်ႉလီဝႆႉၶႃႈ။ လုၵ်ႈလၢင်းၶုၼ်ၵႅၼ်ႇ သမ်ႉလီ ၵေႃႈမၼ်းလီၶုၼ်သၢမ် ၶုၼ်သၢမ်လူင်းမႃး မၼ်းမီးၶုၼ်ဢၢႆႈ ပႃႉလၢင်းမၢၼ်ႈမူဝ်ႇဝႃႈ ပႃႉလၢင်းယွတ်ႈသႅင်ဝႃႈ ပႃႉလၢင်းၽုင်းဝႃႈ တႄႇဝႃႈၶုၼ်သႃႇ ၶုၼ်သႃႇ တႄႇၶိုၼ်းလႆႈၼင်ႈ ၶုၼ်ဢွင်ႇသီႇဢႃႈ သႃႇ လၢၼ်ၸၢႆးပုတ်ႉတႄႉ။ ဢေႃႈ ၶုၼ်သႃႇ တႄႇၶိုၼ်းပုတ်ႉဢွင်ႇသီႇဢႃႈ။ ၶုၼ်သႃႇ ပုတ်ႉဢွင်ႇသီႇဢႃႈ ၵေႃႈယႃႇဝၢင်းၸိူဝ်း မၢင်မဵဝ်းၵေႃႈလီၶႆႈ မၢင်မဵဝ်းၵေႃႈလီၶႆႈၵၼ်ၼႃႇ ၶဝ်ၵေႃႈၼႃႇ။ ၶဝ်ဝႃႈ ၸိူဝ်းလၵ်ႉၵၼ်ၼႃႇလႃႈ။ ပီႈၼွင်ႉၵၼ် ၾၼ်းၵၼ်ၼႃႇ။ ႁိမ်ႁွင်ႉၼႃႇ။ မဵဝ်းၶုၼ်ၼႃႇလႃႈ။ ဢေႃႈ ၶဝ်ဝႃႈ လၢႆ ပဵၼ်ပီႈသၢဝ်ၼွင်ႉသၢဝ် ၶုၼ်သႃႇၼႆႉ မၼ်းယူႇၶုၼ်မႃး ၶုၼ်ၼၼ်ႉ မၼ်းယူႇ ဢူဝ်းႁူဝ်း ဝႃႈတီႈၶႆႇၵၢင်ဢႃႈ။ မၼ်းပဵၼ်ၶုၼ်မႃး ဢဝ်သဵင်ႈသဵင်ႈ တႄႇဝႃႈယူႇတၢင်းၵႃႈတီႈ ဢဝ်ဝႃႈ ၶုၼ်သၢမ်ၵၼ် ၼင်ႈဢွၼ်တၢင်းဢဝ်တီႈၼၼ်ႈ ၶဝ်ပဵၼ်ဢဝ်မႃးမူတ်းယဝ်ႉ။ မႃးမူတ်းယဝ်ႉ။ မႃးမူတ်းယဝ်ႉ။ ၵမ်းၼႆႉ ပေႃးဝႃႈ ၶုၼ်သၢမ်သိင်ႇဢဝ်ဝႆႉၵေႃႈ ၸွင်ႇဝႃႈ ၶုၼ်ဢွင်ႇသီႇဢႃႈ တႅၼ်းၶေႃႈၵမ်းၼေႃႈ။ ၶုၼ်ဢွင်ႇသီႇဢႃႈ ၶိုၼ်းဢဝ်ပုတ်ႉလင် ၶုၼ်သၢမ် ပုတ်ႉထဝ်ႈၸႂ်ဢႃႈ။ ပုတ်ႉယဝ်ႉ ၼိုင်ႈၼင်ႇမႃး လုၵ်ႈၸၢႆးၶုၼ်သၢမ် ၶုၼ်သႃႇ ၼႆႉ ၶိုၼ်းမႃး ၶိုၼ်းပုတ်ႉဢွင်ႇသီႇဢႃႈ ၶိုၼ်း ၶိုၼ်းမႃးသိုပ်ႇပုတ်ႉ မႃးဢဝ်ဢိင်းဝႃႈၶဝ်ၵေႃႈဢဝ်လႃႈ။ လၢၼ်မၼ်းၶိုၼ်းမႃးဢဝ်ဢိင်းဝႃႈၶဝ်။ မၼ်းႁဵတ်းလႆႈ 25 ပီလႄႈ ၶုၼ်သႃႇ ဢေႃႈ ဢွင်ႇသီႇဢႃႈ ၵမ်ၸူး 25 ပီ ၶုၼ်ၵႅၼ်ႇၼႆႉလႃႈ ၶုၼ်ၵႅၼ်ႇၼႆႉ မၼ်း 25 ပီ 25 ပီၵေႃႈ မႄႈၶုၼ်သႃႇ ၶိုၼ်းမႃးပုတ်ႉ ၵေႃႈ မႄႈၶုၼ်သႃႇ တႄႇဝႃႈ မီးၸိူဝ်း ၼၢင်းဢွင်ႇ ၼၢင်းယဵၼ် ၼၢင်းသႃႇ ၶုၼ်လႅင် ၶုၼ်မႁႃႇ ၼၢင်းၸိင်ႇ ၶုၼ်ၸႅတ်ႈ ၼၢင်းၼေႃႇ ၼၢင်းၼုမ်ႇ ၸိူဝ်းတၢင်ႇပဵၼ်တႂ်ႈ တၢင်ႇပဵၼ်လုၵ်ႈၶုၼ်သႃႇမႃးၶႃႈ။ ၶုၼ်သႃႇၼႆႉ ၸိုဝ်ႈယၢင်ႇ ၸိုဝ်ႈပၵလိုဝ်းၼႆႉ ၸဝ်ႈႁဝ်းၼႆႉ။ ပၵလိုဝ်း မၼ်းတၢၼ်ႇၵေႃႈယႃႇ ပိူၼ်ႈဝႃႈ။ ဢေႃႈ မၼ်းၶူဝ်းၶၢမ်ႇမႃး ပၵလိုဝ်း ပၵလိုဝ်း ပိူၼ်ႈဢဝ်။ ပၵလိုဝ်း ပၵလိုဝ်း ပိူၼ်ႈတၢၼ်ႇၵေႃႈလႆႈ ထိုင်ၵေႃႈယႃႇ ယင်းယႃႇ။ တႄႉႁဝ်းၵွၼ်ႇ တူဝ်ၼိုင်ႈၶႆႈၼႆႉၶႃႈ ၶဝ်ဝႃႈထွမ်ႇၸူးၶႃႈလႄႈ ၸဝ်ႈၾႃႉပၵလိုဝ်း လင်တီႈမၼ်းၶူဝ်းၶၢမ်ႇမၼ်း ၶူဝ်းၶၢမ်ႇလႄႈ တၢၼ်ႇၵေႃႈဢဝ်လႆႈ ပၵလိုဝ်း ပၵလိုဝ်း လႆႈတၢၼ်ႇၵေႃႈလႆႈ ၼႃႇ ၵေႃႈၶႂ်ႈဝႃႈ ထူဝ်းၼၼ်ႉၼႃႇ။ ပေႃးထူဝ်း မၼ်းၵေႃႈၶႂ်ႈဝႃႈ ပၵလိုဝ်း ပိူၼ်ႈႁွင်ႉၸဝ်ႈၾႃႉပၵလိုဝ်း။ ယၢင်ႇၼၼ်ၼႃႇ ပၵလိုဝ်း ပၵလိုဝ်း ၼႆႉ ၸႂ်ႈၼႃႇ တီႈလီၵေႃႈၼႃႇ။ ပေႃးဝႃႈၸိူင်ႉၼႆ ဢိင်ၼႆႉ သူၼ်ႇဝႃႈ ဢိင်ဝႆႉၵမ်းၸႂ်ၶႃႈ ၵေႃႈလႆႈဝႃႈ ၶုၼ်ယီႈပဵၼ်လုၵ်ႈၸၢႆး ၼၢင်းထမ်ႇမူင်ႇမၢၼ်ႈႁွင်ႇၶႃႈ။ ၶုၼ်ယီႈ လုၵ်ႈၸၢႆးထုင်ႉမၼ်းၼေႃႈ မၼ်းမီးၶုၼ်ၼၢႆး ၶုၼ်ယီႈ ၶုၼ်သၢမ် ဢၼ်ၼႆႉၶႃႈ ၸဝ်ႈၼႆႉ ၶုၼ်ယီႈ လင်လူင်ၸဝ်ႈၶဝ်ဢႃႈၼေႃႈ ယူႇတီႈ မၼ်းပဵၼ်လုၵ်ႈၸၢႆးထမ်ႇမူင်ႇဢႃႈ။ ၶႂ်ႈႁူႉဢႃႈ ငဝ်ႈဝႆႉလႄႈ ထမ်ႇမူင်ႇမၢၼ်ႈႁွင်ႇ ငဝ်ႈဝႆႉလႄႈ ၸဝ်ႈမူင်ႇ မၼ်းယူႇမၢၼ်ႈႁွင်ႇ မၼ်းယူႇမၢၼ်ႈႁွင်ႇ ထမ်ႇမူင်ႇမၢၼ်ႈႁွင်ႇ။ တူဝ်ၽူႈပဵၼ်ႁဝ်းဢႃႈ ၸဝ်ႈၶႃႈမိူင်းၼႃႈ။ ပႃႉလိူဝ် ထမ်ႇမူင်ႇမၢၼ်ႈႁွင်ႇ တႄႉပဵၼ်ၸဝ်ႈၶႃႈမိူင်းၼႃႈ တႄႉၶႃႈၼႆႉ။ ၸဝ်ႈၶႃႈမိူင်းၼႃႈဝႃႈ မႃးတၢႆ မႃးတၢႆတီႈမၢၼ်ႈႁွင်ႇ ၶဝ်ၵေႃႈ သေႃးပႃႇၸႃႇမႃးလႄႈ ၵူၼ်းၶဝ်ၵေႃႈ ၶဝ်ၽင်တၢႆဢႃႈ လႄႈမၼ်းပဵၼ်ၽဵဝ်ႈ ၵၢၼ်ၼႃႇ သမ်ႉဝႃႈ ၸဝ်ႈၽႃႈမိူင်းၼႃႈၼႆႉ မႃးတၢႆပဵၼ်မၢၼ်ႈသွၼ် ၵူၺ်းတၢင်ႇပဵၼ်လုၵ်ႈၸၢႆး လုၵ်ႈၸၢႆးတၢင်ႇမႃးယူႇမၢၼ်ႈ ၸဝ်ႈၶိုၼ်ႈမႃး ၸဝ်ႈၶိုၼ်ႈမႃးယူႇမၢၼ်ႈႁွင်ႇ မၢၼ်ႈႁွင်ႇ ယူႇမၢၼ်ႈႁွင်ႇၵၼ်မႃး လုၵ်ႈၸဝ်ႈၽႃႈ ႁဝ်းဝႃႈ ၸဝ်ႈၽႃႈၵဝ်ႇမိူင်းလႃႉ ဝႃႈၼေႃႈ ၸဝ်ႈၽႃႈၵဝ်ႇမိူင်းလႃႉ ပၢႆႈမႃးယူႇမၢၼ်ႈမူႇယဝ်ႉ ၸဝ်ႈၶိုၼ်ႈမႃးယူႇမၢၼ်ႈသွၼ် မၢၼ်ႈသွၼ်ၼႆႉ မႃးတၢႆပဵၼ်မၢၼ်ႈသွၼ်ၼႃႇ။ ၵူၺ်းဝႃႈ ၵူၺ်းမႃးၵိူတ်ႇလုၵ်ႈၸၢႆးၵူၺ်း မႃးၵိူတ်ႇလုၵ်ႈၸၢႆးၵူၺ်း လုၵ်ႈၸၢႆးၵူၺ်း တၢင်ႇၶၢႆႉမႃးယူႇမၢၼ်ႈႁွင်ႇ မႃးဢဝ်မေးၼမ်ႉၶမ်း ၶိုၼ်းပဵၼ်ထမ်ႇမူင်ႇမႃး ပဵၼ်ထမ်ႇမူင်ႇမႃးၵေႃႈ မႅၼ်ႈတၢင်းပွတ်ႇလိူဝ် သုၵ်ႉသၵ်ႉဢႃႈ။ ထမ်ႇမူင်ႇဝႃႈ ပဵၼ်မိူဝ်ႈၽူႈလၢႆးၶဝ်ၼႃႇ လႄႈၵေႃႈ ၽူႈလၢႆး ၽူႈလၢႆးၶဝ် ထမ်ႇမူင်ႇ ဢေႃႈ ႁဝ်းဝႃႈ မၼ်းမႃးဢဝ်လုၵ်ႈသၢဝ်ထမ်ႇမူင်ႇ ၽူႈလၢႆးၶဝ်သိင်ႇဢႃႈ မၼ်းၶိုၼ်းပဵၼ်ထမ်ႇမူင်ႇမၼ်းၵေႃႈ ၵေႃႈမၼ်းပဵၼ်လုၵ်ႈၸၢႆးလင်ဢႃႈ။ မၼ်းမီးလုၵ်ႈၸၢႆးမၼ်း တၢင်ႇမႃးမီး ၶုၼ်ၼၢႆႉ ၶုၼ်ယီႈ ၶုၼ်သၢမ် ၶုၼ်သႂ်ႇ ၶုၼ်ၸႅၼ်ႇ ၶုၼ်ၸေႃႇ။ ၵေႃႈ ၶုၼ်ၸေႃႇမၼ်းပႃး။ ဢေႃႈ မၼ်းပႆႇပႃးၶႃႈ။ မၼ်းပႆႇပႃး။ ၼႆႉသမ်ႉမႆႈတေတႅမ်ႈပႃးၶႃႈၼႃႇ။ ၶုၼ်သႂ်ႇ ၶုၼ်ၸေႃႇဝႃႈ ၶုၼ်ၼွင်ႉၸၢႆးၵေႃႈ မႃးလင်မိူဝ်းမႃး ၶႂ်ႈႁႂ်ႈပဵၼ်ၼွင်ႉၸၢႆး ၶုၼ်ၼွင်ႉၸၢႆးၵေႃႈ ၶုၼ်ၸေႃႇ ၶုၼ်ပၢၼ်မိူင်းၵေႃႈ ၶုၼ်သီႇမိူင်း။ လႆႈၵေႃႈ တူၺ်းတီႈတႅမ်ႈ မၼ်းပဵၼ်ၼွင်ႉၼႆႉၶႃႈ။ ၼွင်ႉၵေႃႈ ၶဝ်ပဵၼ် ႁူမ်ႈၵႂႃႇပဵၼ်လုၵ်ႈထမ်ႇမူင်ႇမၢၼ်ႈႁွင်ႇမူႇၼႃႇၶႃႈၼႆႉ။ ၵေႃႈလႆႈ မၼ်းၸၢင်ႈမႃးၸၢၵ်ႇၶုၼ်ၸေႃႇမႃး။ ဢေႃႈ။ မႃးၸိူဝ်းၼႆႉ ၶုၼ်ဢၢႆႈၼႆႉ ၸဝ်ႈဝႃႈတၢႆတီႈလုၵ်ႈ မၼ်းၸၢင်ႈၼႃႇ ပဵၼ်တီႈၼႆႉ ၵေႃႈႁွင်ႉလုၵ်ႈ ၵေႃႈတၢႆမႃးၼႃႇ။ ၶုၼ်သၢမ် ၶုၼ်သႂ်ႇ တၢင်ႇမႃး ၶုၼ်ၼွင်ႉသီႇဢႃႈ။ ၶုၼ်ၼွင်ႉသီႇဢႃႈ။ ဢေႃႈ ဝႃႈ ဢွၼ်တၢင်းၼႆႉ လင်ႁူဝ်ႁွင်ႇၼႆႉ ဢႃႇၽိူဝ်ႉၶုၼ်သႂ်ႇဢွၼ်တၢင်း ၶုၼ်သႂ်ႇမၼ်းပဵၼ်ၼႆ တႄႉၶိုၼ်းဢႃႇၽိူဝ်ႉၼွင်ႉၸၢႆးၼႆႉ။ ၶဝ်ဝႃႈႁိုဝ် ၶဝ်ႁူဝ်ၸၢႆး ၶဝ်ႁူဝ်ၸၢႆးႁေ ၶဝ်ႁူဝ်ႁွင်ႇ ၶဝ်ႁူဝ်ႁွင်ႇၵေႃႈမီးလႆႈ ၶဝ်ႁူဝ်ၸၢႆးႁေ ယိူင်းၼႆႉ။ မိူဝ်ႈၵွၼ်ႇၼႆႉ ၵေႃႈ မႃးလႄႈ ၶုၼ်ဢၢႆႈ ၶုၼ်သၢႆၵေႃႈတၢႆ ဢၼ်လုၵ်ႈၶုၼ်သၢႆၼႆႉ ၸင်ႇလႆႈယူႇလႆႈ ၶုၼ်ဢွင်ႇသီႇဢၢႆႈ ပဵၼ်သီႇပီႇ။ ဢေႃႈ ၶုၼ်သၢႆၶႃႈၼႃႇ။ ၶုၼ်သၢႆ ၶုၼ်သၢႆလႆႈ 4 ပီႇ ၵေႃႈၸပ်းဝႃႈၶဝ် ၶုၼ်ဢၢႆႈဝႃႈ ၸၢႆးလႆႈသွင်ၵေႃႉ ၸၢႆးလႆႈသွင်ၵေႃႉၵေႃႈ